ၶၢဝ်ႇ ၶုၼ်သိုၵ်းလူင် ၼွင်ႉၸၢႆး ပျီႇတူႉၸိတ်ႉ PNO လႆႈလူႉတၢႆ ယွၼ်ႉတပ်ႉသိုၵ်းလုၵ်ႉၽိုၼ်ႉ ဢဝ်တူၼ်ပွႆႇမၢၵ်ႇ တီႈၼႂ်းဝၢၼ်ႈသွင်ၼမ်ႉၶႄး။ တပ်ႉသိုၵ်းလုၵ်ႉၽိုၼ်ႉ ဢဝ်တူၼ်ပွႆႇမၢၵ်ႇသႂ်ႇ ၶွင်ႇသီႇသိုၵ်းမၢၼ်ႈ လႄႈ တပ်ႉသိုၵ်းၵူၼ်းမိူင်း PNO ဢၼ်ပၵ်းသဝ်းဝႆႉ တီႈဝၢၼ်ႈသွင်ၼမ်ႉၶႄး ၸႄႈဝဵင်းၽၢႆၶုၼ် ဢၼ်မီးၼႂ်းၵႄႈလႅၼ်ၸပ်းတႆး ယၢင်းလႅင်ၼၼ်ႉသေ ႁဵတ်းႁႂ်ႈၶုၼ်သိုၵ်းလူင် ၼွင်ႉၸၢႆး ပျီႇတူႉၸိတ်ႉ PNO လႆႈတၢႆၵႂႃႇလႄႈ မၢတ်ႇၸဵပ်းထႅင်ႈ ဢမ်ႇယွမ်းသၢမ်ၵေႃႉၼႆ ၽူႈၸမ်ၸႂ် PNO ၵေႃႉၼိုင်ႈ လၢတ်ႈၼင်ႇၼႆၼႆယဝ်ႉ။ မိူဝ်ႈဝၼ်းထီႉ 26 လိူၼ်ၸုၼ်ႇ ပီ 2025 ယၢမ်းၵၢင်ၼႂ် 8 မူင်းၼၼ်ႉ တပ်ႉသိုၵ်းလုၵ်ႉၽိုၼ်ႉၶဝ် ဢဝ်တူၼ်ပွႆႇမၢၵ်ႇသႂ်ႇ ၶွင်ႇသီႇသိုၵ်းမၢၼ်ႈ လႄႈ ပျီႇတူႉၸိတ်ႉပူဝ်ႇ PNO ဢၼ်ပၵ်းသဝ်းဝႆႉ တီႈၼႂ်းဝၢၼ်ႈသွင်ၼမ်ႉၶႄး ဢၼ်မီးၽင်ႇၽၢႆႇတၢင်းဢွၵ်ႇ ၼွင်ၽၢႆၶုၼ် ၸႄႈဝဵင်းၽၢႆၶုၼ် ၸိုင်ႈတႆးပွတ်းၸၢၼ်းၼၼ်ႉ ဝႃႈၼႆ။ ၽူႈၸမ်ၸႂ် PNO လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ဝႃႈ ဢမ်ႇမီးပၢင်တိုၵ်းသင်သေတႃႉ ၶဝ်တူၼ်ပွႆႇမၢၵ်ႇသႂ်ႇ။ မိူဝ်ႈၶုၼ်သိုၵ်းလူင် ၼွင်ႉၸၢႆး ၵိၼ်ၶဝ်ႈၼႂ်ယဝ်ႉသေ ဢွၵ်ႇၵႂႃႇၼၼ်ႉ လႅပ်ႈတေပဵၼ်မွၵ်ႈ 8 မူင်းပၢႆၼႆႉ တူၼ်ၶဝ်မႃးပွႆႇမၢၵ်ႇသႂ်ႇ။ ၽွင်းႁဝ်းၶႃႈ တိုၵ်ႉထၢမ်ၵၼ်ဝႃႈ ပဵၼ်တူၼ်ႁဝ်းၶႃႈႁႃႉၼႆၼၼ်ႉ တူၼ်ၸိူဝ်းၼၼ်ႉ ဢဝ်မၢၵ်ႇပွႆႇသႂ်ႇသေ မၼ်းၸၢႆးလႆႈတၢႆၵႂႃႇတီႈၼၼ်ႈၵမ်းလဵဝ်ဢေႃႈ ဝႃႈၼႆ။ မၢၵ်ႇတူၼ်ၼၼ်ႉ တိူဝ်ႉၺႃးတီႈပုမ်ၶုၼ်သိုၵ်းလူင် ၼွင်ႉၸၢႆးသေ လႆႈတၢႆၵႂႃႇၵမ်းလဵဝ်ၼႆယဝ်ႉ။ ၵူၼ်းသိုၵ်း PNO ဢၼ်ၵႂႃႇၸွမ်းမၼ်းၸၢႆး သၢမ်ၵေႃႉၼၼ်ႉၵေႃႈ လႆႈတိူဝ်ႉမၢတ်ႇၸဵပ်းႁၢဝ်ႈႁႅင်းဝႆႉသေ လႆႈသူင်ႇၵႂႃႇယူတ်းယႃဝႆႉ တီႈႁူင်းယႃဢုမ်ပဝ်း ဢွင်ႇပၢၼ်း ဝႃႈၼႆ။ မၼ်းသိုပ်ႇလၢတ်ႈဝႃႈ ၸိူဝ်းၵိုတ်းၼၼ်ႉတႄႉ ဢမ်ႇတၢႆသေတႃႉ လႆႈမၢတ်ႇၸဵပ်းႁၢဝ်ႈႁႅင်းဝႆႉ ၵမ်ႈၽွင်ႈၵေႃႈ လႆႈထုၵ်ႇမၢၵ်ႇပွႆႇသႂ်ႇ ၽၢႆႇတူၵ်းဝၢၼ်ႈၼၼ်ႉဢေႃႈ။ မိူဝ်ႈၶုၼ်သိုၵ်းလူင် ၼွင်ႉၸၢႆး လႆႈတၢႆၵႂႃႇၼၼ်ႉ ၵူၼ်းပိုၼ်ႉတီႈ ဢၼ်မီးႁိမ်းဝၢၼ်ႈၸမ်ၵႃးၼၼ်ႉ လႆႈၵႂႃႇၸွႆႈထႅမ် ဢဝ်တူဝ်တၢႆမၼ်းၽင်ယူႇၶႃႈ ဝႃႈၼႆ။ ယွၼ်ႉသိုၵ်းလုၵ်ႉၽိုၼ်ႉၶဝ် ဢဝ်မၢၵ်ႇပွႆႇသႂ်ႇလႄႈ ယၢမ်းႁူဝ်ၶမ်ႈၼၼ်ႉ သိုၵ်းၶွမ်ႇမၢၼ်ႇတူဝ်ႇ ပျီႇတူႉၸိတ်ႉ PNO ၶဝ် ၽိူမ်ႉထႅမ်ႁႅင်းသိုၵ်း ၶဝ်ႈၵႂႃႇတီႈဝၢၼ်ႈသွင်ၼမ်ႉၶႄးၼၼ်ႉထႅင်ႈ ဝႃႈၼႆ။ ဝၢၼ်ႈသွင်ၼမ်ႉၶႄးၼႆႉ မိူဝ်ႈဢွၼ်တၢင်း ပဵၼ်ဝၢၼ်ႈဢၼ်ၸုမ်းလုၵ်ႉၽိုၼ်ႉၶဝ် ယိုတ်းသိမ်းဢဝ်ဝႆႉသေ မိူဝ်ႈလိူၼ်ၸုၼ်ႇ ဝူင်ႈထီႉ 3 ၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉ PNO ၶဝ် ၶွၼ်ႈႁႅင်းၵၼ်သေ ၶိုၼ်းတိုၵ်းသိမ်းဢဝ်လႆႈၶိုၼ်းၼႆယဝ်ႉ။ ၼွၵ်ႈသေၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉ PNO ၸိူဝ်းၶိုၼ်ႈမႃးပၵ်းသဝ်းၼႂ်းဝၢၼ်ႈၼၼ်ႉၵေႃႈ လႆႈဢဝ်ၾႆးၸုတ်ႇၽဝ် ယႃႉလႅဝ်ႁိူၼ်းယေးၵူၼ်းမိူင်း ၼႂ်းပိုၼ်ႉတီႈၵႂႃႇတင်းၼမ် ဝႃႈၼႆဢေႃႈၶႃႈ။ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၶွင်ႇငဝ်းလႅင်းႁုၼ်ႈမၢဝ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။